မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 26 လိူၼ်ထူၼ်ႈ 6 ပီ 2025 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် တေဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ ပလိၵ်ႈၶဝ်လူင်းပိုၼ်ႉတီႈ ၵူတ်ႇထတ်းႁႅင်းၵၢၼ် လၢႆတီႈလၢႆတၢင်း တီႈၼႂ်းၸႄႈတွၼ်ႈၵဵင်းမႂ်ႇၼႆႉၶႃႈ။ ဢဝ်တင်းသဵင်ႈတင်းမူတ်းၵေႃႈ တေပဵၼ်ယူႇႁႃႈတီႈႁႃႈတွၼ်ႈၶႃႈ။ ႁဝ်းၶႃႈႁပ်ႉထွမ်ႇၵႂႃႇ ပဵၼ်တွၼ်ႈပဵၼ်တွၼ်ႈၶႃႈၼေႃႈ။ ဢၼ်ပီႈၼွင်ႉၶႃႈ လႆႈႁၼ်ၶႅပ်းႁၢင်ႈယူႇ ၽွင်းယၢမ်းမိူဝ်ႈလဵဝ်ၼႆႉတႄႉၵေႃႈ ပဵၼ်မိူဝ်ႈဝၼ်းထီႉ 23 လိူၼ်ထူၼ်ႈထီႉ 6 ပီ 2025 ၶၢဝ်းယၢမ်းၵၢင်ၶမ်ႈ မွၵ်ႈ 4 မူင်းပၢႆၶႃႈ။ ၾၢႆႇၵူတ်ႇထတ်းၵူၼ်းၶဝ်ႈဢွၵ်ႇမိူင်း ตม. ၵဵင်းမႂ်ႇၶႃႈ လႆႈလူင်းပိုၼ်ႉတီႈၵႂႃႇၵူတ်ႇထတ်း ပိုၼ်ႉတီႈၵေႃႇသၢင်ႈ ဢၼ်မီးဝႆႉယူႇတီႈသဵၼ်ႈတၢင်းၼၼ်ႇထႃႇရၢမ်ႇ ဢိူင်ႇႁၢႆယႃး ၸႄႈဝဵင်းမိူင်း ၸႄႈတွၼ်ႈၵဵင်းမႂ်ႇ လႄႈၵေႃႈ ႁူပ်ႉထူပ်းႁၼ်ႁႅင်းၵၢၼ်ယၢၼ်မိူင်း ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇ ႁူၵ်းၵေႃႉ ထတ်းတူၺ်းဝတ်းဝႂ်သေ လႆႈႁူႉဝႃႈ ၸိူဝ်းၶဝ်တင်းႁူၵ်းၵေႃႉၼၼ်ႉ မီးဝတ်းဝႂ်တဵမ်ထူၼ်ႈၼႆၶႃႈဢေႃႈ။ ဢေႃႈၶႃႈ ၵမ်းၼႆႉမႃးထႅင်ႈတွၼ်ႈၼိုင်ႈၶႃႈ။ ဢၼ်ၼႆႉသမ်ႉပဵၼ်လၢၼ်ႉၶၢႆမၢၵ်ႇမႆႉမၢၵ်ႇပၢဝ်ႉၶႃႈ။ မိူဝ်ႈဝၼ်းထီႉ 23 လိူၼ်ထူၼ်ႈထီႉ 6 ပီ 2025 ၼၼ်ႉ ၾၢႆႇၵူတ်ႇထတ်းၵူၼ်းၶဝ်ႈဢွၵ်ႇမိူင်း ၸႄႈတွၼ်ႈၵဵင်းမႂ်ႇ လႆႈၵႂႃႇၵူတ်ႇထတ်း သႅင်ႇလၢၼ်ႉဢၼ်မီးဝႆႉယူႇတီႈ သဵၼ်ႈတၢင်းမိူင်းသမုတ်ႉ ဢိူင်ႇၸၢင်ႉမွႆႉ ၸႄႈဝဵင်းမိူင်း ၸႄႈတွၼ်ႈၵဵင်းမႂ်ႇ ဝၢႆးလင်သေ လႆႈႁပ်ႉတိူင်ႇလၢတ်ႈဝႃႈ မီးႁႅင်းၵၢၼ်လွမ်ႁဵတ်းၵၢၼ် ၽိတ်းပၵ်းပိူင် ႁဵတ်းၼႆသေလႄႈ ၵေႃႈလႆႈလူင်းပိုၼ်ႉတီႈၵႂႃႇၵူတ်ႇထတ်း။ ၽိူဝ်ႇဝႃႈၵႂႃႇယဝ်ႉၼႆၵေႃႈ လႆႈၵႂႃႇႁၼ်ႁႅင်းၵၢၼ်ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇ သွင်ၵေႃႉၶႃႈ။ ၽိူဝ်ႇဝႃႈထၢမ်တူၺ်းဝတ်းဝႂ်ႁေၵေႃႈ လႆႈႁူႉဝႃႈ ၸိုဝ်ႈပေႃႈလဵင်ႉၼၢႆးၸၢင်ႈ တီႈႁဵတ်းၵၢၼ်ၼႂ်းဝတ်းဝႂ်လႄႈ ဢၼ်ႁဵတ်းဝႆႉယူႇမိူဝ်ႈလဵဝ်ၼႆႉ ဢမ်ႇၸႂ်ႈတီႈလဵဝ်ၵၼ်ၼႆၶႃႈဢေႃႈ။ လႆႈတွင်ႈထၢမ်ႁႅင်းၵၢၼ်သေ ၶဝ်ၼႆႉၵေႃႈလၢတ်ႈဝႃႈ ၶဝ်ၼၼ်ႉမီးဝတ်းဝႂ်ထုၵ်ႇမႅၼ်ႈ ၸွမ်းၼင်ႇပၵ်းပိူင်မၢႆမီႈ တီႈၼႂ်းမိူင်းထႆးၼၼ်ႉၼႃႇၼေႃႈ။ ၵူၺ်းၵႃႈဝႃႈ ၶဝ်သမ်ႉလႆႈဢွၵ်ႇၵၢၼ်တီႈၵဝ်ႇသေ မႃးႁဵတ်းၵၢၼ်တီႈမႂ်ႇၼႆႉၵေႃႈ ၶၢဝ်းတၢင်းမီး 1 ပီၸိူဝ်းၼႆႉယဝ်ႉ။ ၵူၺ်းၼႃႇဝႃႈ ဢမ်ႇပႆႇလႆႈၵႂႃႇၸႅင်ႈၶဝ်ႈၸႅင်ႈဢွၵ်ႇ ႁဵတ်းၼၼ်ဢေႃႈ။ ပလိၵ်ႈၶဝ်ၼႆႉၵေႃႈ ၸင်ႇလႆႈၵုမ်းတူဝ် သူင်ႇၵႂႃႇတီႈႁူင်းပလိၵ်ႈၸၢင်ႉၽိူၵ်ႇ ပၼ်တူတ်ႈတၢမ်ႇၵႂႃႇ ဝႃႈၸိူင်ႉၼႆၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေ ၵမ်းၼႆႉမႃးထႅင်ႈတွၼ်ႈၼိုင်ႈၶႃႈ။ ဢၼ်ၼႆႉၵေႃႈပဵၼ်မႄႈၵႃႉၶၢႆမၢၵ်ႇမႆႉမၢၵ်ႇတွၵ်ႇၼႆၶႃႈဢေႃႈ။ မိူဝ်ႈဝၼ်းထီႉ 24 လိူၼ်ထူၼ်ႈ 6 ပီ 2025 ၼၼ်ႉ ၾၢႆႇၵူတ်ႇထတ်းၵူၼ်းၶဝ်ႈဢွၵ်ႇမိူင်းၼႆႉၵေႃႈ တေလႆႈဝႃႈပဵၼ် ตม. ၶႃႈၼေႃႈ လဝက ၼၼ်ႉၶႃႈၼႃႇၼႆႉ ၶဝ်ၼႆႉၵေႃႈလႆႈလူင်းပိုၼ်ႉတီႈၵႂႃႇၵူတ်ႇထတ်းတူၺ်း တီႈႁိမ်းႁွမ်းသဵၼ်ႈတၢင်းၼိမၢၼ်းႁဵၼ်းမိၼ်း ဢိူင်ႇသုထဵပ်ႈ ၸႄႈဝဵင်းမိူင်း ၸႄႈတွၼ်ႈၵဵင်းမႂ်ႇၶႃႈ။ လႄႈၵေႃႈ ႁူပ်ႉထူပ်းႁၼ်မႄႈၵႃႉၵေႃႉၼိုင်ႈ လႆႈတွင်ႈလႆႈထၢမ်သေ လႆႈႁူႉဝႃႈမၼ်းၼၢင်းၼႆႉ မီးဝႆႉဝတ်းဝႂ် ဝႂ် 10 ပီၼေႃႈ บุคคลไม่มีสถานะทางทะเบียน ၶႃႈ။ ၵမ်းၼႆႉလႆႈတွင်ႈလႆႈထၢမ်သေ ၵေႃႈလႆႈႁူႉဝႃႈမၼ်းၼၢင်းၼႆႉ ဢမ်ႇမီးဝႂ်ၶႂၢင်ႉႁဵတ်းၵၢၼ်ၼၼ်ႉၼႃႇၼေႃႈ။ မၼ်းၼၢင်းလၢတ်ႈဝႃႈ လႆႈဢဝ်တင်းလူတ်ႉၶိူင်ႈမႃးႁဵတ်းပဵၼ်လူတ်ႉၽူင်ႉ ၸိူင်ႉၼင်ႇႁၼ်တီႈၼႂ်းၶႅပ်းႁၢင်ႈၼႆႉၼႃႇ ၶၢႆမၢၵ်ႇမႆႉမႃး ၶၢဝ်းတၢင်း 3 လိူၼ်ယဝ်ႉ ႁဵတ်းၸိူင်ႉၼႆဢေႃႈ။ ပလိၵ်ႈၶဝ်ၼႆႉၵေႃႈ လႆႈဢဝ်တူဝ်မၼ်းၼၢင်းၼႆႉ သူင်ႇၵႂႃႇတီႈႁူင်းပလိၵ်ႈၽူႈၽိင်းရႃႇၸၼီႇဝဵတ်ႉ ပိူဝ်ႈတႃႇပၼ်တူတ်ႈတၢမ်ႇၵႂႃႇ ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းမီး။ လိူဝ်သေၼၼ်ႉၵေႃႈ ယွၼ်းတၢင်းႁူမ်ႈမိုဝ်းထိုင် ၵူၼ်းဝၢၼ်ႈၵူၼ်းမိူင်းၼႂ်းပိုၼ်ႉတီႈ သင်ဝႃႈႁၼ်လွင်ႈလၢၵ်ႇလၢႆးဝႃႈသင်ဝႃႈၸိူင်ႉၼႆၼႆၸိုင် ႁႂ်ႈလႆႈတိူင်ႇလၢတ်ႈပလိၵ်ႈၶဝ်လႆႈယူႇတႃႇသေႇၵူႈၶၢဝ်းယၢမ်းၼႆၶႃႈ။ ၵမ်းၼႆႉမႃးထႅင်ႈတွၼ်ႈၼိုင်ႈၶႃႈ။ ဢၼ်ၼႆႉၵေႃႈပဵၼ်သႅင်ႇလၢၼ်ႉၼင်ႇၵဝ်ႇၼႆၶႃႈဢေႃႈ။ မိူဝ်ႈဝၼ်းထီႉ 24 လိူၼ်ထူၼ်ႈ 6 ပီ 2025 ၼၼ်ႉ ตม. ၼေႃႈ ၾၢႆႇၵူတ်ႇထတ်းၵူၼ်းၶဝ်ႈဢွၵ်ႇမိူင်း လႆႈလူင်းပိုၼ်ႉတီႈၵူတ်ႇထတ်းႁိမ်းႁွမ်းဢိူင်ႇၸၢင်ႉၽိူၵ်ႇ ၸႄႈဝဵင်းမိူင်း ၸႄႈတွၼ်ႈၵဵင်းမႂ်ႇ ဝၢႆးလင်သေလႆႈႁပ်ႉတိူင်ႇလၢတ်ႈဝႃႈ မီးႁႅင်းၵၢၼ်လွမ်ႁဵတ်းၵၢၼ် ဢမ်ႇၸွမ်းပၵ်းပိူင်မၢႆမီႈ ႁဵတ်းၼႆ ၽိူဝ်ႇဝႃႈလူင်းပိုၼ်ႉတီႈၵႂႃႇၵူတ်ႇထတ်းယဝ်ႉၼႆၵေႃႈ လႆႈၵႂႃႇႁူပ်ႉႁၼ်ႁႅင်းၵၢၼ်ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇ ၼိုင်ႈၵေႃႉၶႃႈ။ တူဝ်တၢမ်ႇတၢင်းၽိတ်းတႄႉၵေႃႈ ဝတ်းဝႂ်မူတ်းဢႃႇယု ႁဵတ်းၸိူင်ႉၼႆၶႃႈဢေႃႈ။ လႆႈတွင်ႈထၢမ်မၼ်းၼၢင်းႁေ မၼ်းၼၢင်းၼႆႉၵေႃႈ လၢတ်ႈဝႃႈ လႆႈၶဝ်ႈမႃးတီႈၼႂ်းမိူင်းထႆး ဢဝ်ဝတ်း ၶဝ်ႁွင်ႉဝႃႈ ဝတ်းผ่านแดนชั่วคราว ၼၼ်ႉၶႃႈၼႃႇ ၶဝ်ႈမႃးတၢင်းလႅၼ်လိၼ်မႄႈသၢႆ ၸႄႈတွၼ်ႈၵဵင်းႁၢႆး လႆႈႁပ်ႉၶႂၢင်ႉယူႇတီႈၼႂ်းမိူင်းထႆးၼႆႉ တေႃႇထိုင်ဝၼ်းထီႉ 20 လိူၼ်ထူၼ်ႈ 6 ပီ 2025 ႁဵတ်းၸိူင်ႉၼႆ။ ၵူၺ်းၵႃႈဝႃႈ ဝၼ်းဢၼ်ပလိၵ်ႈၶဝ်လူင်းၵူတ်ႇထတ်းသမ်ႉ ပဵၼ်ဝၼ်းထီႉ 24 ၼၼ်ႉၼႃႇၼေႃႈ။ ႁဵတ်းလႄႈ မၼ်းၼၢင်းၵေႃႈ သမ်ႉလွမ်ႁဵတ်းၵၢၼ်တီႈၼႂ်းဝဵင်းၵဵင်းမႂ်ႇ ႁဵတ်းၸိူင်ႉၼႆႁေၵေႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈဢဝ်တူဝ်မၼ်းၼၢင်း သူင်ႇၵႂႃႇတီႈႁူင်းပလိၵ်ႈၸၢင်ႉၽိူၵ်ႇ ပၼ်တူတ်ႈတၢမ်ႇၵႂႃႇ ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းမီး။ လိူဝ်သေၼၼ်ႉ ပလိၵ်ႈၶဝ်ၵေႃႈ ယွၼ်းတၢင်းႁူမ်ႈမိုဝ်းထိုင်ၵူၼ်းၼႂ်းပိုၼ်ႉတီႈပႃးထႅင်ႈဝႃႈ သင်ဝႃႈႁူပ်ႉထူပ်းႁၼ်လွင်ႈလၢၵ်ႇလၢႆးလႅပ်ႈတေ ဢမ်ႇၸွမ်းပၵ်းၸွမ်းပိူင် ပေႃးဝႃႈၼႆၸိုင် ႁႂ်ႈလႆႈတိူင်ႇလၢတ်ႈၽူႈမီးပုၼ်ႈၽွၼ်းၶဝ်လႆႈယူႇတႃႇသေႇၵူႈၶၢဝ်းယၢမ်း ႁဵတ်းၸိူင်ႉၼႆၶႃႈ။ ၵမ်းၼႆႉမႃးထႅင်ႈတွၼ်ႈၼိုင်ႈၶႃႈဢေႃႈ။ ဢၼ်ၼႆႉၵေႃႈပဵၼ် ဢူဝ်ႇဝႃႇသတႄး ဢၼ်ဝႃႈၼၼ်ႉယဝ်ႉၶႃႈ။ မိူဝ်ႈဝၼ်းထီႉ 25 လိူၼ်ထူၼ်ႈ 6 ပီ 2025 ၼၼ်ႉ ၸဝ်ႈၼႃႈတီႈၾၢႆႇၵူတ်ႇထတ်းၵူၼ်းၶဝ်ႈဢွၵ်ႇမိူင်း လဝၵ ၵဵင်းမႂ်ႇ လႆႈလူင်းပိုၼ်ႉတီႈၵူတ်ႇထတ်းႁိမ်းႁွမ်းဢိူင်ႇသူးထဵပ်ႈ ၸႄႈဝဵင်းမိူင်း ၸႄႈတွၼ်ႈၵဵင်းမႂ်ႇ လႆႈႁူပ်ႉထူပ်းႁၼ်ႁႅင်းၵၢၼ်ၼိုင်ႈၵေႃႉ ၼႂ်းတူဝ်တၢမ်ႇတၢင်းၽိတ်း တီႈဝႃႈဝတ်းဝႆ ဢႃႇယုမၼ်းသဵင်ႈမူတ်း ႁဵတ်းၼႆ ဢဝ်သူင်ႇၵႂႃႇတီႈ ႁူင်းပလိၵ်ႈၽူႈၽိင်း ရႃႇၸၼီႇဝဵတ်ႉ ပၼ်တူဝ်တၢမ်ႇၵႂႃႇ ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းမီးၼၼ်ႉၼႆၶႃႈ။ လႆႈတွင်ႈလႆႈထၢမ်သေၶႃႈၼေႃႈ မၼ်းၼၢင်းၼႆႉၵေႃႈ လၢတ်ႈဝႃႈ မၼ်းၼၢင်းမိူဝ်ႈဢွၼ်တၢင်းၵေႃႈ ၸႂ်ႉဝီႇသႃႇ ၼွၼ်း LA ဝီႇသႃႇႁႅင်းၵၢၼ်ၼႆႉၶႃႈၼႃႇ ဢႃႇယုမၼ်းၵေႃႈမူတ်းၵႂႃႇ မိူဝ်ႈဝၼ်းထီႉ 13 လိူၼ်ထူၼ်ႈ 2 ပီ 2025 ၶႃႈ။ ၵူၺ်းၼႃႇဝႃႈ မၼ်းၼၢင်းသမ်ႉဢမ်ႇလႆႈယိုၼ်ႈတေႃႇယိုၼ်ႈၶပ်းၶိုင်ဢီႈသင်လႄႈ ပွင်ႇဝႃႈ ဢႃႇယုဢသၢၵ်ႈမၼ်းမူတ်းသဵင်ႈၵႂႃႇယဝ်ႉ ႁဵတ်းၸိူင်ႉၼႆ ၸဝ်ႈၼႃႈတီႈၶဝ်ၵေႃႈ ၸင်ႇလႆႈဢဝ်တူဝ်မၼ်းၼၢင်းသူင်ႇၵႂႃႇတီႈႁူင်းပလိၵ်ႈသေၵေႃႈ ပၼ်တူဝ်တၢမ်ႇၵႂႃႇ ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းမီးၼၼ်ႉ ဝႃႈၼႆၶႃႈ။ ၶေႃႈမုၼ်းတင်းသဵင်ႈတင်းမူတ်းၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈၽဵၵ်ႉ ၵဵင်းမႂ်ႇ ဢိမ်ႇမီႇၵရဵးသျိၼ်း တၢင်ႇဝႆႉ ဝႃႈၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ပီႈၼွင်ႉၶႃႈ ၼႆႉၵေႃႈ ႁဝ်းၶႃႈတေႁၼ်လႆႈဝႃႈ မိူဝ်ႈလဵဝ် ပလိၵ်ႈၾၢႆႇၵူတ်ႇထတ်းၵူၼ်းၶဝ်ႈဢွၵ်ႇမိူင်း တီႈဝဵင်းၵဵင်းမႂ်ႇၵေႃႈ ပိူၼ်ႈၶဵင်ႈၶႅင်ၵူတ်ႇထတ်းယဝ်ႉၼႆၼေႃႈ။ မိူဝ်ႈၵူႈပွၵ်ႈတႄႉၵေႃႈ ႁဝ်းၶႃႈတေၵႆႉလႆႈငိၼ်းတၢင်ႇတီႈတၢင်ႇတၢင်းၶႃႈၼေႃႈ။ မိူဝ်ႈလဵဝ်တႄႉၵေႃႈ တေလႆႈဝႃႈ ၵဵင်းမႂ်ႇၵေႃႈ ပိူၼ်ႈတႄႇထတ်းႁႅင်းယဝ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ၼင်ႇႁိုဝ်ပီႈၼွင်ႉႁဝ်းၶႃႈ ၵူႈတီႈၵူႈတၢင်းၶႃႈၼေႃႈ ပေႃးတေလႆႈႁပ်ႉထွမ်ႇ လႄႈ လႆႈႁပ်ႉႁူႉသေ ၾၢင်ႉယူႇၾၢင်ႉၵိၼ်ၵၼ်ၼမ်ၼမ်ၼၼ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၼႆၶႃႈ။ ယဝ်ႉၵေႃႈ ၶႂ်ႈယွၼ်းပၼ်ၾၢင်ႉထိုင်ပၼ်ပီႈၼွင်ႉႁဝ်းၶႃႈၼေႃႈ ယႃႇလိုမ်းတူၺ်းပႃး ဝတ်းဝႆတူဝ်ၸဝ်ႈၵဝ်ႇၶႃႈၼႃႇ။ ဢႃႇယုဢသၢၵ်ႈမၼ်းတေမူတ်းမိူဝ်ႈလႂ် ပေႃးယဝ်ႉၵေႃႈ ဢၼ်လၢႆးငၢၼ်းတူဝ်ၸိူင်ႉၼႆၶႃႈၼေႃႈ 90 ဝၼ်းလႆႈၼိုင်ႈပွၵ်ႈလႄႈ ၸိူင်ႉၼႆၵေႃႈ ယႃႇလိုမ်းတူၺ်းၶႃႈၼႃႇ။ ပေႃးဝႃႈမၼ်း ၶၢဝ်းယၢမ်းမၼ်းပူၼ်ႉၵႂႃႇၼႆ မၼ်းၵေႃႈတေၸၢင်ႈၺႃးမႂ်ငိုၼ်းလႆႈ ႁဵတ်းၼႆၶႃႈဢေႃႈ။ တွၼ်ႈတႃႇပီႈၼွင်ႉၶႃႈ တီႈၶၢႆႉၵၢၼ်ၶၢႆႉငၢၼ်း ၶၢႆႉပေႃႈလဵင်ႉၼၢႆးၸၢင်ႈၼႆၵေႃႈ ယႃႇလိုမ်းၶပ်းၶိုင်ပႃး လွင်ႈဝတ်းဝႆၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းၼႂ်းတွၼ်ႈၼႆႉၼႆ မၼ်းၵေႃႈပႃးႁႅင်းၵၢၼ်တီႈဢၼ်ၶၢႆႉတီႈႁဵတ်းၵၢၼ် ၶၢႆႉပေႃႈလဵင်ႉၼၢႆးၸၢင်ႈသေ ၼႂ်းဝတ်းသမ်ႉဢမ်ႇလႆႈၶၢႆႉပႃးၼႆၵေႃႈ ႁဝ်းတေႁၼ်လႆႈဝႃႈ ၺႃးဢဝ်တၢင်းၽိတ်းပႃး ႁဵတ်းၸိူင်ႉၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉ ယိၼ်းၸူမ်းၵူႈၵေႃႉၶႃႈ။ ယွၼ်းႁႂ်ႈပီႈၼွင်ႉၶႃႈ ယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈၼေႃႈ။ မႂ်ႇသုင်ၶႃႈ။